မိူဝ်ႈယၢမ်းဝၼ်းမိူဝ်ႈၼႆႉ ၵူၼ်းမႃးႁူပ်ႉၼႂ်းသႃႇသၼႃႇယဝ်ႉလႄႈ ဢမ်ႇမေႃထွမ်ႇဢဝ်ၸွမ်းၼမ်ႉထမ်းၵႂၢမ်းသွၼ်သႃႇသၼႃႇၽြႃးပဵၼ်ၸဝ်ႈႁဝ်းသေယဝ်ႉ လႆႈတူၵ်းၽၢၼ်ၶၢၼ်ၸႂ်ၼၼ်ႉၵေႃႈ တေႃႈယင်းမီးၵွၼ်ႇဝႃႈ။ မိူဝ်ႈဢၼ်လၵ်ႉထၵေႃးတမျၢတ်ႈ ဢပုတ်ႉတၶမ်းၽြႃးပဵၼ်ၸဝ်ႈႁဝ်း သတၢင်းသုင်းၼႄတေႃႇမူႇ ယူႇၼႂ်းၸိုင်ႈတၢင်းမိူင်းလူင်လေႃးၵ ထၢင်ႇထၢင်ႇသျႃးသျႃး ဢၵျႃးယၢမ်းၼင်ႇၼၼ်ၼၼ်ႉ ပေႃးၼႆၸိုင် ၶမ်းၽြႃးပဵၼ်ၸဝ်ႈႁဝ်း ဢဝ်ဢၵျွင်းပြု ၽူႈလႂ်ၽႂ်သေလႄႈ ႁေႃးတေႃႇမူႇဝႆႉလႃႈ တြႃးဢွၼ်ႇႁူဝ်ၼႆႉ ပေႃးၼႆ ဢဝ်ဢၵျွင်းပြု သထေးလူင် ၼႂ်းၸိုင်ႈတၢင်းမိူင်းသႃႇဝတ်ႉထိ လႆႈပဵၼ်ၵူၼ်းမီးၵေႃႈ ႁၢမ်းႁီးလွင်ႈတၢင်းပျေႃႇ ၼႆယဝ်ႉ။ တၵႃႇလူင်ၵေႃႉၼႆႉ မၢၵ်ႈမီးလီပဵၼ်ၵတ်းယဵၼ်သိူဝ်းသႃႇၵႃႈ ငိုၼ်းၶမ်းၼႆႉ ၵုၵ်ႉတေႇပွင်းမီးဝႆႉသီႇသီဝႃႈ။ ၵူၺ်းၵႃႈ မၢၵ်ႈမီးလီပဵၼ်ၵတ်းယဵၼ်သိူဝ်းသႃႇတႃႇၼၼ်ႉသေတႃႉၵေႃႈ မၼ်းလၢတ်ႈၼႄလုၵ်ႈၸၢႆးမၼ်း ၸၢႆးမူႇရတီႇရိၼၼ်ႉဝႃႈ ၸိူင်ႉႁိုဝ် လုၵ်ႈၸၢႆးဢိူၺ်း ဢၼ်ႁဝ်းမီးဝႆႉငိုၼ်းၶမ်း ၵုၵ်ႉတေႇပွင်းမီး 40 ၼႆႉ လိုမ်းပႅတ်ႈသေဝႃႈ။ ဢၼ်ႁႃလႆႈတင်းမူတ်းတင်းသဵင်ႈၼၼ်ႉ ၸူႉတွမ်ႁွမ်ဝႆႉတႃႉ ၽိမ်းၵိၼ်ၽိမ်းၸၢႆႇ ပႅင်းၵိၼ်ပႅင်းၸၢႆႇ ၶျူၺ်ႈၶျူၺ်ႈတႃႇတႃႇ ႁႂ်ႈလႄႈၸၢႆႇ လႆႈၵႃႈႁိုဝ်ဢဝ်ၵႃႈၼၼ်ႉ ပေႃးပိူၼ်ႈယွၼ်းၵူႈယွၼ်းႁိမ်ပေပၼ် ပိူၼ်ႈႁႂ်ႈသုၼ်ႉၵႄးပေၵၢၼ်လုၼ်ႇတၢၼ်းယိုၼ်ႈပၼ် ၸိူဝ်းၼႆႉ ပေႁဵတ်း ၵူၼ်းၼႆႉ ပေႃးဝႃႈလႆႈၵိၼ်ၵႂႃႇယဝ်ႉ ယမ်ႉၵႂႃႇယဝ်ႉၼႆ သင်လိုမ်းၵုင်ႇၵျေးၸူးမႂ်းဝႃႈ။ ဢၼ်ဝႃႈ တေပွႆးထမ်ႇမသၽင်ႇ ပၢင်တြႃးလူႇတၢၼ်း ၸိူင်ႉၼၼ်ၸိူင်ႉၼႃႇဝႃႈ ဢၼ်ဝႃႈၼႆႉ သဵင်ႈလၢႆလၢႆၵူၺ်း သုမ်းလၢႆလၢႆၵူၺ်း ဢမ်ႇမီးဢၵျူဝ်းၼမ်ႉတွၼ်းၽွၼ်းလီသင်။ ၵိၼ်ၵေႃႈ ယႃႇပေၵိၼ်ၵႃႈပွင်ႇၵႃႈပဵၼ်၊ ၼုင်ႈၵေႃႈ ယႃႇပေၼုင်ႈၵႃႈပွင်ႇၵႃႈပဵၼ်၊ ႁႂ်ႈၶျူၺ်ႈၶျူၺ်ႈတႃႇတႃႇ မီးတၢင်းမၢႆမီႈ ပၵ်းပိူင်သီးၵၢၼ်းၼီႈလၢၼ်ႇသေၵွၼ်ႇလႃႈၼႆ လၢတ်ႈၼႄလုၵ်ႈမၼ်း ၸၢႆးမူႇရတီႇရိ ၸိူင်ႉၼႆၵူၺ်းဢမ်ႇၵႃး ပရိသၢတ်ႈဢမျၢတ်ႈတင်းလၢႆ ဢၼ်ၸမ်ၸႂ်ပဵၼ်မိတ်ႉသူၺ်ႇသႁႃယမၼ်း တင်းမူတ်းတင်းသဵင်ႈၸိူဝ်းၵေႃႈ မၼ်းလၢတ်ႈဝႃႈ ယႃႇပေတူင်ႉ ယႃႇပေၽျူင်း ယႃႇပေလူႇ ယႃႇပေတၢၼ်း ယႃႇပေႁဵတ်းသင် ၸိူင်ႉၼၼ်ၸိူင်ႉၼႃႇ သဵင်ႈလၢႆလၢႆ သုမ်းပႅတ်ႈလၢႆလၢႆၵူၺ်းၼႆ သထေးလူင်ၵေႃႉၼႆႉ လၢတ်ႈၸိူင်ႉၼႆ ၵူႈၶိင်ႇၵူႈၸူဝ်ႈ ၵူႈယၢမ်းၵူႈၶၢဝ်း မၼ်းၵိုမ်းမၢင်ႇထၢင်ႇဝႃႈ ၼႂ်းလေႃးၵၼႆႉ ငိုၼ်းၵဝ် ၶမ်းၵဝ် မေးၵဝ် လုၵ်ႈၵဝ် ႁိူၼ်းၵဝ် ယေးၵဝ် ၼႃးၵဝ် ဢသၢၵ်ႈမီးၵႂႃႇၸိူဝ်းၼႆႉ ထၢင်ႇဝႃႈၵဝ် ၵဝ်လႆႈပႅင်ႇလၢႆး ၵိုမ်းမၢင်ႇထၢင်ႇဝႃႈၸိူင်ႉၼႆ။ ပေႃးဝႃႈႁွတ်ႈဝၼ်းတၢႆမႃးတႄႉ ယႃႇပေဝႃႈတၢင်ႇမဵဝ်း ၶၼ်ႇထႃႇလူင်ၸဝ်ႈၵဝ်ႇၼႆႉၵေႃႈ တွမ်ႉဢဝ်ၵႂႃႇလႆႈၼႆၵေႃႈ တွမ်ႉပႆႇပွင်ႇၸႂ်ၼင်ႇၵဝ်ႇ တၵႃႇဢၼၼ်ႇတႃႇသထေးလူင်ၼႆႉ ႁဵတ်းၸိူင်ႉၼႆမႃး ႁႂ်ႈလႆႈယူႇၸွမ်းၵၼ်တင်းလုၵ်ႈၸၢႆးမၼ်းၵေႃႈ ပီယၢဝ်းၶၢဝ်းႁိုင်ယၢဝ်း ထိုင်ၼင်ႇဢႃႇယုဢသၢၵ်ႈယိုၼ်းယၢဝ်းၶၢဝ်းမၼ်းၵေႃႈႁိုင်မႃး။ ဢၼ်ႁဝ်းဝႃႈမႃး ပၢင်ငဝ်ႈလင်ႇၵႃႇတြႃး မိူဝ်ႈၵႆႈၼၼ်ႉၼေႃႈ။ မေႃဢီႈၽၼ်ၼႆၵေႃႈ တၵ်းပျွင်း ဢၵျွင်းဢၵျူဝ်း ဢၼိၵ်ႉၸမဵဝ်း တုၵ်ႉၶမဵဝ်း ဢၼတ်ႉတမဵဝ်း လၢႆလၢႆပဵၼ်ႁၢႆၶိုၼ်းမီး။ ဢၼၼ်ႇတႃႇသထေးလူင်တၢႆၵႂႃႇ မၼ်းတေယဝ်ႉ ယဝ်ႉတေၶိုၼ်းတႄႇၼၼ်ႉ တၵႃႇၶဝ် ပေႃးတႄႇမႃးသမ်ႉ မိူၼ်ၸိူင်ႉႁိုဝ်ၼႆ ၵမ်းၼိုင်ႈ တၵႃႇၶဝ်တေလႆႈယိၼ်း ၼႂ်းလိူမ်ႈၸုၼ်ႇၵီႇ တဵၵ်းထီႇပိၺ်ႇၺႃႇ ႁွင်ႉလၢတ်ႈဝႃႈ ၵူၼ်းၽီတီႈမၼ်းလီ ဢိတ်းၼိုင်ႈၵေႃႈ ပႆႇလႆႈမၢၼ်ႇယႃႇ။ ပေႃးယင်းဝႃႈ မီးၶၼ်ႇထႃႇယူႇၼႆ ပေႃးၼႆ တီႈလီၼႆႉ မီးတၵႃႇၶဝ်ၵူၺ်းၼႃႇ။ ဢၼ်ၽြႃးပဵၼ်ၸဝ်ႈဝႃႈ လီၼၼ်ႉ ႁဝ်းထၢင်ႇလီလူး။ ဢုပမႃႇ တီႈတႅၵ်ႈမိူၼ်ႁိုဝ်ၼႆ ၵႃႈၵဝ်ႇၽဝ်ႇလင်ပူၼ်ႉမႃးၵေႃႈ မုၼ်ၸၢင်းၵႆႉလၢတ်ႈၼႄတၵႃႇ ၵႂၢႆးတူင်ႁူၵ်းၼႂ်းၵူမ်ႇၼၼ်ႉ ၽီႉၽီႉ လပ်းတႃႁေ ၵဵဝ်ႇဢိူင်ႇသီႇသီႇ မၼ်းလႆႈပိတ်ႉၼႃႇ ဢၼ်ၼႆႉမၼ်းၼေႃႈ။ ၸႂ်ႉႁဝ်းၵူၼ်းၼိုင်ႈၵေႃႉ လူင်းၵႂႃႇဢိူၵ်ႇၸွမ်းမၼ်း ပေႃးၼႆတႄႉ ႁဝ်းၵေႃႈ တေဢမ်ႇၶႂ်ႈလူင်းဢိူၵ်ႇၼင်ႇၵဝ်ႇ။ ဢလၢတ်ႈတၢၼ်ႇတၢၼ်ႇ မိူၼ်ၵၼ်ၼင်ႇၵဝ်ႇဢႃႈ။ ဢၼ်သတ်ႉတဝႃႇ ပုထုၸိၼ်ႇ ဢၼ်တပႃႇရ တိုမ်တၼ် ၸိူဝ်းပႆႇႁၼ် တြႃးၸႅတ်ႈ တြႃးမၢၼ်ႇ တြႃးသိူင်ႇ ၼိပ်ႉပၢၼ်ႇလႄႈ ပျေႃႇၸွမ်း ဢႃႇယုင်ႇႁႃႈပႃး ၵမ်ႇမၵုင်ႇတြႃး ပျေႃႇၸွမ်း ႁိူၼ်းယေး လုၵ်ႈမေး ၸဝ်ႈၽူဝ် တင်းမူတ်းၸိူဝ်းၼၼ်ႉၵေႃႈ ဢၼ်ၼႆႉ ဢရိယႃႇ သူတော်ကောင်း ဢလွင်းၸဝ်ႈၵူၼ်းလီၶဝ်တူၺ်း ပေႃးၼႆတႄႉ ဢမ်ႇပိူင်ႈၵၼ်တၵႃႇၶဝ်ဝႃႈ တင်းဢၼ်ၵႂၢႆးဢိူၵ်ႇၵူမ်ႇၼၼ်ႉၼေႃႈ။ ဢရိယႃႇၶဝ်ၸဝ်ႈ လႆႈၸႂ်ႉၶဝ်လူင်းဢိူၵ်ႇၵေႃႈ ၶဝ်မႃးလူင်းဢိူၵ်ႇလႆႈယဝ်ႉယဝ်ႉ။ ဢၼႃႇၵၢၼ်ႇပုၵ်ႉၵူဝ်ႇၶဝ်ၸဝ်ႈ သၢမ်မၵ်ႉသၢမ်ပူၵ်ႇ ၶိုၼ်ႈမိူဝ်းၼိူဝ်ၸိူဝ်းၼႆႉ ၸႂ်ႉၶဝ်ၸဝ်ႈပျေႃႇၸွမ်း ဢႃႇယုင်ႇႁႃႈပႃး ၵမ်ႇမၵုင်ႇတြႃး ႁိူၼ်းယေးၸႃႉၵႂႃႇ တင်းမူတ်းၸိူဝ်းၼႆႉ ၶဝ်ၸဝ်ႈဢမ်ႇပျေႃႇလႆႈယဝ်ႉၼႆ။ ဢၼ်ၼႆႉ ႁဝ်းပုထုၸိၼ်ႇ တေႃႈလဵဝ်ၼႆႉၵေႃႈ ပဵၼ်ၵဝ်ဝႃႈ ပဵၼ်မႂ်းဝႃႈ ပဵၼ်ႁိူၼ်းဝႃႈ ပဵၼ်ယေးဝႃႈ မီးလူတ်ႉဝႃႈ မီးၵႃးဝႃႈ မီးငိုၼ်းဝႃႈ မီးၶမ်းဝႃႈ ၸႂ်ႈၼႃႇ။ ပေႃးမၢၵ်ႇတႃၽြႃးရႁၼ်းတႃႇၶဝ်ၸဝ်ႈ တူၺ်းႁဝ်းတႄႉ မိူၼ်ၵၼ်တင်းဢၼ်ၵႂၢႆးၵဵဝ်ႇဢိူင်ႇၼႂ်းၵူမ်ႇၼၼ်ႉၵူၺ်းၼႆ။ တၵႃႇၶဝ်ပေၽိတ်းၸႂ် ၼႂ်းၵူမ်ႇၼၼ်ႉ ပႃးႁဝ်းမုၼ်ၸၢင်းၵေႃႉၼိုင်ႈၼႆၼေႃႈ။ ယူႇသမ်ႉဝႃႈ ပဵၼ်ႁဝ်းၶႃႈတၵႃႇလၢႆလၢႆ ပႃးၸဝ်ႈႁႃႉ ယူႇသမ်ႉဝႃႈၼေႃႈ ပႃးၵၼ်ယဝ်ႉ။ ပေႃးဝႃႈသြႃႇပႃးၵေႃႈ တပႄးပႃး၊ ပေႃးဝႃႈတပႄးပႃးၵေႃႈ သြႃႇပႃးယဝ်ႉ တၵႃႇၶဝ်ဝႃႈၼေႃႈ။ ပေႃးယင်းဝႃႈပဵၼ်ပုထုၸိၼ်ႇယူႇၼႆ မိူၼ်ၼၼ်ယဝ်ႉၼႆ။ ဢုပမႃႇတီႈတႄႉ ဢၼ်ပဵၼ်ၶိင်းသထေးလူင်ၼၼ်ႉၵေႃႈ ၵွပ်ႈပိူဝ်ႈဢမ်ႇပွင်ႇၸႅင်ႈလႅင်းၸႂ် ၸိူင်ႉၼင်ႇၼႆသေလႄႈ လႆႈမႃးပဵၼ်ၵူၼ်းၼိုင်ႈၸၢတ်ႈမျၢတ်ႈၵေႃႈ ယႃႇႁႂ်ႈသုမ်းတေႃႇဢမ်ႇပွင်ႇၸႂ်။ တႃႇၼတေႃး ပေႃးၵဝႃႇ တီႇလတေႃး သုၶိတႃႇၵေႃႈ ဢမ်ႇပွင်ႇၸႂ်။ တႃႇတေလူႇတေတၢၼ်းၼႆႉ တူဝ်ၸဝ်ႈၵဝ်ႇဢမ်ႇႁဵတ်းၵူၺ်းဢမ်ႇၵႃး ပရိသၢတ်ႈဢမျၢတ်ႈတင်းလၢႆၵေႃႈ ၵႂႃႇႁၢမ်ႈတၢပ်ႈသီးတႃးပိူၼ်ႈဝႃႈ ပဵၼ်ၵူၼ်းမီးၵေႃႈ ႁၢမ်ႈႁီးလွင်ႈတၢင်းမူၼ်ႈတၢင်းပျေႃႇ ဢၼ်ပိူၼ်ႈဝႃႈမဵဝ်းၼၼ်ႉယဝ်ႉ။ မီးယူႇၵေႃႈဢမ်ႇလႆႈၵိၼ် မီးယူႇၵေႃႈဢမ်ႇလႆႈၼုင်ႈ။ ၵဵဝ်ႇလူၺ်ႈဢၼ်ၼႆႉၼႆၵေႃႈ ပေႃးလႆႈမႃးႁေႃးၼႂ်းၸေႇတၼႃႇသၢမ်ပႃးၼၼ်ႉၵေႃႈ ၵွပ်ႈပိူဝ်ႈဢပရၸေႇတၼႃႇၼၼ်ႉလူးၼႆၵေႃႈ ၸႂ်ႈၼင်ႇၵဝ်ႇ ဢၼ်ၼႆႉ တႃႇတေလူႇတေတၢၼ်း ၸိူင်ႉပေႃႈမႄႈတၵႃႇၸဝ်ႈ တႃႇၼသြႃႇမႃႉလႄႈ မႄႈလွႆႁဝ်းၶဝ် တင်းမူတ်းတင်းသဵင်ႈ ဝၼ်းမိူဝ်ႈၼႆႉ ၶႅၼ်းဝႆႉၵႆၵႆယဝ်ႉ။ ၼႆယဝ်ႉ ထိုင်ဝႃႈႁဵတ်းၸိူင်ႉၼၼ် ဢႃႇယုဢသၢၵ်ႈယိုၼ်းယၢဝ်းၶၢဝ်းႁိုင် ထိုင်ဝႃႈလူႉႁၢႆဝၢႆးတၢႆ သဵင်ႈၵၢမ်ႇၵႂႃႇယဝ်ႉ ပေႃးၼႆ လၢႆးယႃႇၵတိ တီႈမၼ်းၵႂႃႇတႄႇၼၼ်ႉ ၵႃႈလႂ်လႃႇဝႃႈ တၢင်းႁွင်ႇမိူင်းသႃႇဝတ်ႉထိဝႃႈ တီႈမိူင်းသႃႇဝတ်ႉထိ လႅၼ်မိူင်းသႃႇဝတ်ႉထိၼၼ်ႉယဝ်ႉ ၵႂႃႇမိူဝ်းတႄႇၵႃႈၼၼ်ႉ ဝၢၼ်ႈဢၼ်ပိူၼ်ႈႁဵတ်းၵိၼ်ၵၢၼ်ၵျၢမ်းပတ်းယူး သၵ်ႉၶူဝ်းလွႆးလဵင်းပိူၼ်ႈ ၵႂႃႇၵိၼ်သၢင်ႈဢၢင်ႈငႃးပိူၼ်ႈ ၸႃႉၵႂႃႇတင်းမူတ်းတင်းသဵင်ႈ ပဵၼ်ဝၢၼ်ႈၵူၼ်းႁဵတ်းၵၢၼ်ၵျၢမ်းလူင်ၸိူဝ်းၼၼ်ႉ မိူဝ်းတႄႇပတိသၼ်ႇထေႇမၼ်းၵႃႈၼၼ်ႉ လင်ႁိူၼ်းပိူၼ်ႈၼႆႉ မီးယူႇႁဵင်ၼိုင်ႈဝႃႈ ၼႂ်းဝၢၼ်ႈလုၵ်ႈၼၼ်ႉ။ ထိုင်ဝႃႈ မိူဝ်းတႄႇၸိူင်ႉၼၼ်ဢေႃႈ တႄႇၸႃႉဝၼ်းမိူဝ်ႈၸပ်းပတိသၼ်ႇထေႇၼၼ်ႉ ၵူၼ်းၼႂ်းဝၢၼ်ႈၼၼ်ႉ ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇယဝ်ႉ။ တႃႇပိူၼ်ႈတေမႃးၸၢင်ႈမႃးသွႆၵေႃႈဢမ်ႇမီး၊ တႃႇပိူၼ်ႈတေမႃးႁွင်ႉမႃးႁႃၵေႃႈဢမ်ႇမီးယဝ်ႉ။ လၢပ်ႈသပ်ႉပၵႃႇၼႆႉ တဵတ်ႇယဵၼ်ၵႂႃႇၵမ်းလဵဝ်။ ၸင်ႇဝႃႈ ၵူၼ်းမိူၵ်ႈၼႆႉ ၵႂႃႇမီးတီႈလႂ်ၵေႃႈဢမ်ႇလီ တႄႉၵႃႈၶဝ်ဝႃႈၼေႃႈ။